သီႇမဵဝ်း။ သတ်ႉတထႃႇၼၼႆႉ မၼ်းပဵၼ် မၼ်းၸႂ်ႈယဝ်ႉၼႃႇ။ ဢၼ်ၼႆႉသမ်ႉ တေၽြႃးၵိူတ်ႇၼႆႉ သတ်ႉထၢၼ်ႇတင်းသီႇ သတ်ႉထၢၼ်ႇတင်းသီႇ တေၽြႃးၵိူတ်ႇ ဢၼ်ၼႆႉ သပ်ႉပိၺ်ႇၺုတၺၢၼ်ႇ ပုတ်ႉထၵယႃႇ ႁဝ်းတေၼႆႉသမ်ႉ တေထမ်ႇမၸၵ်ႉၼႆႉၼႆႉ ၽြႃးၼိပ်ႉပၢၼ်ႇ ႁဝ်းႁႂ်ႈႁဵတ်းၵႂႃႇလွႆးလွႆး ဢၢၼ်ႇ 10 ပီ 20 ပီ ၸိူင်ႉၼၼ် ဢၼ်ၼၼ်ႉသမ်ႉ ၶႂ်ႈပဵၼ်ၸိူင်ႉၵျွင်းၵမ်ႇမထၢၼ်းၼႆႉ ၶႂ်ႈႁဵတ်းမိူၼ်ၸိူင်ႉၵျွင်းၸေႇတဝုၼ်ႇ ၵျွင်းၸေႇတဝုၼ်ႇၼႆႉ ပိူၼ်ႈႁဵတ်း ၼႆႉသမ်ႉ ဢၼ်ၼၼ်ႉ ၶႂ်ႈၸႂ်ႉမၼ်းတွင်းဝႆႉၼႃႇ။ တႄႇပေႃးတၢင်းၼႆႉၼႆႉ ပၼ်ၵူၼ်းတီႈယၢင်ႈတီႈသဝ်း လႄႈၵေႃႈ ၽၢႆႇၵိၼ်ယူဝ်းယူဝ်းယၢၼ်းယၢၼ်း ၵူၺ်းၵႃႈ ယႃႇပေဢဝ်ၼိူဝ်ႉဢဝ်ပႃ မႃးၶႃႈမႃးႁႅမ် ၼႂ်းပွတ်းတၢင်းၼႆႉၵေႃႈယဝ်ႉၼႃႇ။ ၵျွင်းဢၼ်ၼႆႉၵေႃႈ တူၵ်းသူႇလုမ်းလႃး သူတူၺ်းမူတ်းမူတ်းဢႃႈ။ ႁဝ်းမႃးႁဵတ်းပဵၼ်သၽႃႇဝ ၵေႃႈၸုမ်းသမ်ႉ ၶႂ်ႈဢဝ်ၶႃးမႃးမုင်း တၢင်ႇတၢင်းၼိူဝ်တၢင်းၸၼ်ႉၼႆဝႃႈ။ ဢဝ်ထိူမ်သၢၵ်ႇမႃး ၸႂ်ႈ ၼႆႉတႄႉၼႆႉ သေၶႃႈ သေၶႃႈ တၢင်ႇတၢင်းၼိူဝ်တၢင်း ၸႂ်ႈ ႁဵတ်းမိူၼ်မိူင်းၸပၢၼ်ႇၼႃႇ ႁဵတ်းမိူင်းၸပၢၼ်ႇ ပိူၼ်ႈၽႆး ပိူၼ်ႈဢဝ်ၶႃးသဵၼ်ႈၼႃႇၼႃႇ ၶႃးသဵၼ်ႈၼႃႇၼႃႇၵေႃႈ မၼ်းတိုၼ်းၵႅၼ်ႇၵႅပ်ႈၵႅပ်ႈၼၼ်ႉၵမ်းလဵဝ်ဢႃႈ။ ႁဵတ်းမိူၼ် တိုၼ်းမၼ်းၼႃႇၼေႃႈ။ ဢၼ်ၼၼ်ႉၵေႃႈ မၼ်းပဵၼ်ၵၢၼ်ႁဝ်းသိုပ်ႇသိုပ်ႇၼႆၵေႃႈ မၼ်းၵေႃႈမႆႈဢႃႈၼေႃႈ။ မႆႈသၢင်ႈမႆႈထိုင် မႆႈသၢင်ႈမႆႈထိုင် ၵႂႃႇသိုဝ်ႉမိူင်းထႆးမႃးဢဝ် သိုဝ်ႉမိူင်းထႆးမႃးငၢႆႈ။ လႄႈ ဢၼ်ၼႆႉ ၵျွင်းၵမ်ႇမထၢၼ်းၼႆႉ ၶႂ်ႈႁဵတ်းမိူၼ်ၸိူင်ႉၵျွင်းၸေႇတဝုၼ်ႇၼႃႇ ၼႃႇ ႁႂ်ႈမၼ်းပဵၼ်ၸေႇတဝုၼ်ႇ ဝေႇလုဝုၼ်ႇ ၵျွင်းမၼ်းမီးလၢႆဝုၼ်ႇ ၵျွင်းဝႆႉၼႃႇ ၵျွင်းၵဝ်ႈလင်ဢႃႈ ၵျွင်းၵဝ်ႈလင်ၼႆႉ ၶႂ်ႈႁႂ်ႈမၼ်းမီးပုင်ႇၸၢမ်ႇတင်းၵဝ်ႈလင်ၵမ်းလဵဝ် ၵေႃႈလင်လႃႈ ၼိုင်ႈဢိတ်း ၼိုင်ႈဢိတ်းဢႃႈ ႁႂ်ႈမၼ်းပဵၼ်ပုင်ႇၸၢမ်ႇဝႆႉၵမ်းလဵဝ်။ ၸဝ်ႈလုၵ်ႈၸတ်းၵၢၼ်ၼႃႇ ႁတ်းတႄႉႁတ်းထဝ်ႈၼႆႉ လုၵ်ႈ 50 ပီတဵမ် ပီၼႆႉမိူဝ်ႈ 52 ဢမ်ႇၸႂ်ႈၼႃႇ ၵေႃႈ 50 ပီတဵမ်ၼေႃႈ လႄႈ ပေႃးၸုမ်းၼႆႉ 60 ပီၼႃႇ ဢဝ်ႁၢင်ႇၵၼ် 10 ပီလူး ႁပ်ႉပေႃႈလုၵ်ႈတွင်းၵၼ်ၼႃႇ မႃးယူႇၸွမ်းၵူႈပွၵ်ႈ ထၢတ်ႈဝႃႈလိူင်ႈလူး။ ဢဝ်ၵေႃႈ တၢင်ႇၸိုဝ်ႈပိူၼ်ႈ ၸဝ်ႈလုၵ်ႈဝိသဵတ်ႇၼႆႉ ၽၵ်းၵႃႈ တွင်းႁႃ ပိူၼ်ႈၼၼ်ႉ သိုဝ်ႉဢဝ်ၵူႈပွၵ်ႈဢႃႈ တွင်းၼႃႇ။ ဢၼ်ၼႆႉတႄႉ ၶူၺ်ႈၸိၼ်းၸႃးလွႆးလွႆး ဢၼ်ၼႆႉလမ်ႇလွင်ႈ ဢၼ်ၼႆႉမၼ်းလမ်ႇလွင်ႈ ဢၼ်ၼႆႉတႄႉ ဢၼ်လမ်ႇလွင်ႈၼႆႉ ၵျွင်းၵမ်ႇမ ၵျွင်းႁပ်ႉသင်ႇၶႃႇ ႁိုဝ် ပေႃးၸဝ်ႈလုၵ်ႈဝိသဵတ်ႇ မႃးသင်ႇၶႃႇ မႃးယၢင်ႈ မႃးသဝ်းၼႆႉ မၼ်းတေတူၵ်းယူႇႁိမ်းတၢင်းပုၼ်ႉၼႃႇ။ လႄႈ ႁွင်ႈၼမ်ႉၵူၼ်းတင်းလၢႆၵေႃႈ ႁပ်ႉၶၢင်ႈႁိုဝ်ၶဝ် ယၢမ်းမိူဝ်ႈၶဝ်မႃးဝႆႈၽြႃးမႃးသမ်ႉ ဢဝ်တိတ်းႁူဝ်ႉတႄႉတႄႉၵၼ်ၼႆၸိူင်ႉၼၼ်။ ပေႃးဝႃႈၶဝ်ဝႆႈၽြႃးသမ်ႉ ပေႃးဢမ်ႇမီးသမ်ႉ ပိူၼ်ႈသမ်ႉ တီႈၶဝ်တေဢွၵ်ႇသမ်ႉ လူၺ်ႈၸႂ်လႄႈ သမ်ႉတေလႅၼ်ႈထႅင်ႈလႃႈ ၼေႃႈ ဢၢႆႈၸႂ်ၼေႃႈ။ ဢိူဝ်ႈ ထၢင်ႇယၢၵ်ႈၼႄႇ ၼႆႉဢုပ်ႇၵၼ်ယူဝ်းယူဝ်းယၢၼ်းယၢၼ်းၵေႃႈၼႃႇ။